ႁိူၼ်းၼႆႉၶဝ် ႁိူၼ်းရႃႇၸေႇၸၼ်ႇတရႃႇ ဢၼ်ႁဝ်းၶႃႈၶိုၼ်းသဝ်းႁွင်ႉယၢမ်းလဵဝ်ၼႆႉ တႄႇၸဵမ်မိူဝ်ႈဝၼ်းဢၼ်ႁဝ်းၶႃႈမႃးၼၼ်ႉၼႆႉ တေႃႇထိုင်ဝၼ်းမိူဝ်ႈၼႆႉ တေလႆႈ 3 လိူၼ်ၼႃႇၶႃႈ။ ဢေႃႈ ႁဝ်းၶႃႈၶိုၼ်းသဝ်းတီႈၼႆႈသေ ႁဝ်းၶႃႈၶိုၼ်းသဝ်းၶူဝ်းတႆးဝႆႉတီႈၼႆႈၵေႃႈ ယဝ်ႉၵေႃႈ ၶိုင်ႈၵၢင်မၼ်း ႁဝ်းၶႃႈလႆႈၵႂႃႇမႃးတီႈပွႆးၵၢၼ်ပုတ်ႉလႄႈသင် ပွႆးႁဝ်းၶႃႈၶိုၼ်းၵႂႃႇတီႈၼမ်ႉထွတ်ႇတီႈမႅတ်ႈ တီႈဝဵင်းပုတ်ႉထၵႆႇလႄႈသင် ႁဝ်းၶႃႈၶိုၼ်းပွၵ်ႈမႃး ယဝ်ႉၵေႃႈ တီႈၼႂ်းဝၼ်းမိူဝ်ႈၼႆႉ ၽွင်းယၢမ်းမိူဝ်ႈၼႆႉ ႁဝ်းၶႃႈတေၶိုၼ်းသိုပ်ႇဢွၵ်ႇၶၢဝ်းတၢင်းၼႆၶႃႈ။ ယဝ်ႉၵေႃႈ ႁဝ်းၶႃႈတေႁႅၼ်းၶူဝ်း ႁဝ်းၶႃႈတေႁႅၼ်းၶူဝ်း တေႁႅၼ်းၶူဝ်းဝႆႉၶႃႈ။ တေယိၼ်းၸူမ်းႁပ်ႉတွၼ်ႈမႃး တီႈၼႂ်းလႅင်းၶၢဝ် ထႅင်ႈဝၼ်းမႂ်ႇယူႇၶႃႈ။ ယဝ်ႉၵေႃႈ တီႈၼႂ်းၽွင်းယၢမ်းလဵဝ်ၼႆႉတႄႉ ႁဝ်းၶႃႈတေႁၢင်ႈႁႅၼ်းၶူဝ်း တွၼ်ႈတႃႇတေသိုပ်ႇဢွၵ်ႇၶၢဝ်းတၢင်း တီႈၼႂ်းဝၼ်းမိူဝ်ႈၼႆႉၶႃႈ။ ႁိူၼ်းၼႆႉၶဝ် ႁိူၼ်းရႃႇၸေႇၸၼ်ႇတရႃႇ ဢၼ်ႁဝ်းၶႃႈၶိုၼ်းသဝ်းႁွင်ႉယၢမ်းလဵဝ်ၼႆႉ တႄႇၸဵမ်မိူဝ်ႈဝၼ်းဢၼ်ႁဝ်းၶႃႈမႃးၼၼ်ႉၼႆႉ တေႃႇထိုင်ဝၼ်းမိူဝ်ႈၼႆႉ တေလႆႈ 2 လိူၼ်ယဝ်ႉၶႃႈ။ လႆႈၶၢဝ်းယၢမ်း 2 လိူၼ်ယဝ်ႉသေ ယဝ်ႉၵေႃႈ သမ်ႉ 3 လိူၼ်ၵွၼ်ႇၶႃႈ။ ယႃႇ 3 လိူၼ်ၼႃႇၶႃႈ။ ဢူၺ်း ႁႃးပတူလႄႈ ႁႃးပတူၼၼ်ႉလႄႈ ပေႃးယိၼ်းပေႃးတင်းတႄႉ။ ဢေႃႈ ႁဝ်းၶႃႈၶိုၼ်းသဝ်းတီႈၼႆႈသေ ႁဝ်းၶႃႈၶိုၼ်းသဝ်းတီႈၼႆႈသေ ၶိုၼ်းသဝ်းတီႈႁိူၼ်းၼႆႉၵေႃႈ ၼင်ႇၵဝ်ႇၶႃႈ။ ဢၼ်ႁဝ်းၶႃႈလႆႈၵႂႃႇမႃးတီႈပွႆးၵၢၼ်ပုတ်ႉလႄႈသင် ပွႆးႁေႃးတြႃးတီႈၵၢၼ်ပုတ်ႉလႄႈသင် ယဝ်ႉၵေႃႈ ႁဝ်းၶႃႈၶူဝ်းတႆးဝႆႉတီႈၼႆႈၵေႃႈ ယဝ်ႉၵေႃႈ ၶိုင်ႈၵၢင်မၼ်း ႁဝ်းၶႃႈၶိုၼ်းၵႂႃႇတီႈၼမ်ႉထွတ်ႇတီႈမႅတ်ႈ တီႈဝဵင်းပုတ်ႉထၵႆႇလႄႈသင် ႁဝ်းၶႃႈၶိုၼ်းပွၵ်ႈမႃး။ ယဝ်ႉၵေႃႈ လုၵ်ႉၸဵမ်မိူဝ်ႈၼၼ်ႉမႃးၼႆႉ ႁဝ်းၶႃႈၶိုၼ်းသဝ်းမႃးလႆႈၶၢဝ်းတၢင်း 3 လိူၼ်ၶႃႈ။ ယဝ်ႉၵေႃႈ တီႈၼႂ်းဝၼ်းမိူဝ်ႈၼႆႉ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈတေၶိုၼ်းသိုပ်ႇဢွၵ်ႇၶၢဝ်းတၢင်းၼႆၶႃႈ။ ယဝ်ႉၵေႃႈ ႁဝ်းၶႃႈတေႁႅၼ်းၶူဝ်း ႁဝ်းၶႃႈတေႁႅၼ်းၶူဝ်း တေႁႅၼ်းၶူဝ်းဝႆႉၶႃႈ။ ႁဝ်းၶႃႈႁႅၼ်းၶူဝ်း ႁဝ်းၶႃႈတေၵၼ်ၼႆႉၶႃႈ။ अभी देखा तो जिस जगह पे हम लोग सामान के तैयारी चल रहा है, आप लोग देखते रहिएगा। ၶူဝ်းႁဝ်းႁႅၼ်းဝႆႉၶႃႈ တွင်းဝႆႉ။ ယဝ်ႉၵေႃႈ ႁဝ်းၶႃႈၵေႃႈ တေၶိုၼ်းသိုပ်ႇၶၢဝ်းတၢင်း တီႈၼၼ်ႈၼႆၶႃႈ။ ႁဝ်းလႆႈယိၼ်းဝႃႈ ႁဝ်းၶႃႈတေၵႂႃႇထိုင်တီႈၵျွင်း ပေႃးထိသတ်ႉတဝႃႇ တီႈဢၼ်ႁဝ်းၶႃႈ ၵႂႃႇႁူမ်ႈပွႆးၵထိၼ်ႇၼၼ်ႉ ဢၼ်ႁဝ်းၶႃႈ ဢၼ်လုၵ်ႉတီႈၼၼ်ႈသေ ယဝ်ႉၵေႃႈ လႆႈၸွမ်းၸုမ်းၸဝ်ႈသင်ႇၶႃႇၶဝ် သိုပ်ႇၶၢဝ်းတၢင်းၵႂႃႇတီႈပရိဝေႇၼၼ်ႉၸွင်ႇၼႆၶႃႈ။ ယဝ်ႉၵေႃႈ ႁဝ်းၶႃႈတေၵႂႃႇထိုင်တီႈၼၼ်ႈယဝ်ႉၶႃႈ တီႈၼၼ်ႈမၼ်းၼႆႉ ၵေႃႈ မၼ်းလႆႈတႄႉ ၵေႃႈ ဢမ်ႇၸႂ်ႈပွႆး ၵေႃႈ ၶၢဝ်းတၢင်းႁဝ်းမၼ်းလႆႈ တေၵႂႃႇၵိုတ်းတီႈၼၼ်ႈၶႃႈ။ ၶႅၼ်းတေႃႈ ပေႃးတူၺ်းၸွမ်းသေၵေႃႈ ပေႃးတူၺ်းၶႃႈ ၼႂ်းၶူဝ်းႁဝ်းၶႃႈ ဢၼ်ႁဝ်းၶႃႈတေႁႅၼ်း ဢၼ်ႁဝ်းၶႃႈႁႅၼ်းၶူဝ်းတူဝ်ၼႆႉ ယဝ်ႉၵေႃႈ ယၢမ်းတေႃႈလဵဝ် ႁဝ်းၶႃႈတေၵႂႃႇထိုင်တီႈၼၼ်ႈၼႆၶႃႈ။ ႁႃး သင်ၼႆၵေႃႈ တုင်းမင်ႇၵလႃႇ ႁႃး देखिए, अभी हम ये जो अभी ၼႄၼႃႈလႄႈ सामान पैक कर रहे हैं। ၼႄၼႃႈ ၼႄၼႃႈၸၼ်ႉတႃႇလႄႈ။ ႁဝ်းဢွၼ်ၵၼ်ၼႆႉ ဢၼ်ႁဝ်းတေဢွၵ်ႇၶၢဝ်းတၢင်းႁႃႉ တေဢွၵ်ႇၶၢဝ်းတၢင်းႁႃႉ ၶိုၼ်းၼင်ႇ ႁဝ်းမႃးလႄႈ ႁဝ်းတေၵႂႃႇႁဵတ်းပႅၵ်ႉၶူဝ်းၵွၼ်ႇၶႃႈဢေႃႈ။ မႃးႁဝ်းၵႂႃႇၶႃႈလႄႈ။ တူၺ်းၶႃႈလႄႈၼႃႈ။ တူၺ်းၶႃႈလႄႈၼႃႈ ၼႆႉၶႃႈဢေႃႈ ၼႆႉၶႃႈဢေႃႈ ဢၼ်ၼၼ်ႉၼေႃႈ ဢၼ်တေဢွၵ်ႇၶၢဝ်းတၢင်းႁႃႉ ဝႆႉၶူဝ်းၵွၼ်ႇၼၼ်ႉၼႆၼေႃႈ။ तैयारी कर रहा है। ၼၼ်ႉၼႆ ၼၼ်ႉၼႆၶႃႈ ၼၼ်ႉၼႆ ၸမ်တီႈတဵမ်ၵူၺ်းၶႃႈ ၶူဝ်း ဢဝ်ၶူဝ်းၶႃႈ တူၺ်းၶႃႈလႄႈ။ ၼၼ်ႉၼႆ ၶူဝ်းၸမ်တီႈတဵမ်ၵူၺ်းၶႃႈ ၼၼ်ႉပဵၼ်ၵျွင်းႁဝ်း ၵျွင်းဢၼ်ၼၼ်ႉ ၵျွင်းႁဝ်းမီးၽြႃးပဵၼ်ၸဝ်ႈၵွၼ်ႇၶႃႈဢေႃႈ။ မိူဝ်ႈလဵဝ်ႁဝ်းတေၶိုၼ်းၶိုၼ်ႈၵႂႃႇတၢင်းၼိူဝ် ႁဝ်းၵေႃႈတေတေႃႉၶူဝ်းႁႂ်ႈမႃး မိူဝ်ႈလဵဝ်ႁဝ်းၶိုၼ်ႈၼႆၵွၼ်ႇၶႃႈဢေႃႈ။ ယင်းတိုၵ်ႉၶိုၼ်ႈၵွၼ်ႇၶႃႈဢေႃႈ။ ၼႃႇ ပႃးမႃးၶူဝ်းၵွၼ်ႇၶႃႈဢေႃႈ။ ပႃးၶူဝ်းၵွၼ်ႇၶႃႈဢေႃႈ။ ဢေႃႈၶႃႈ ယၢမ်းတေႃႈလဵဝ်ၼႆႉ တီႈႁဝ်းၶႃႈ ႁၢင်ႈႁႅၼ်းၶူဝ်းတူဝ်တၼ်းၼႆႉသေ ၵေႃႈႁဝ်းၶႃႈ ၸမ်တေဢွၵ်ႇၶၢဝ်းတၢင်းႁႂ်ႈၶဝ် ယဝ်ႉၵေႃႈ မေႃႇထေႃႇၼႆႉၵေႃႈ ထိုင်မႃးသေ ႁဝ်းၶႃႈတေၶိုၼ်းသိုပ်ႇဢွၵ်ႇၶၢဝ်းတၢင်းႁႂ်ႈၶဝ် ယဝ်ႉၵေႃႈ ၶႃႈႁဝ်းတေႁေႃႈလေႃႉဢၼ်ၼႆႉၶဝ် တေႃႇလႄႈ ယၢမ်းတေႃႈလဵဝ် ႁဝ်းၶႃႈတေၶီႇဢဝ်ၼႆႉသေ တေႁေႃႈၼႆႉၶႃႈ ဢဝ်တင်းမူတ်းၶဝ်သေ သိုပ်ႇလၵ်ႉပႆ။ ဢေႃႈၶႃႈ ယၢမ်းတေႃႈလဵဝ် ႁဝ်းၶႃႈမႃးထိုင်တီႈၵျွင်း ႁဝ်းၶႃႈလုၵ်ႉတီႈႁိူၼ်း ရႃႇၸေႇၸၼ်ႇတရႃႇၼႆႉသေ ယဝ်ႉၵေႃႈမႃးထိုင် ၼႆႉပဵၼ်လေႃႉႁဝ်းၶႃႈတူၺ်းၶႃႈလႄႈ လေႃႉႁဝ်းၶႃႈမႃးၶိုၼ်းသဝ်းတီႈၼၼ်ႈ ၼႆႉပဵၼ်ၵျွင်းၵဝ်ႇ ၵျွင်းႁိုင်သေပိူၼ်ႈ တီႈၼႂ်းဝဵင်းလၵ်ႉၶၼေႃႈၼႆႉ ယဝ်ႉၵေႃႈ ယၢမ်းတေႃႈလဵဝ်ၼေႃႈ ႁဝ်းၶႃႈမႃးထိုင်ယဝ်ႉၵေႃႈ မႃးၶျႃႉလေႃႉသေ ယဝ်ႉၵေႃႈ ႁဝ်းၶႃႈတေပႆလူင်းၼႄလူးတၢင်းၼႂ်း။ ၶႃႈတေဢွၼ် ပီႈၼွင်ႉၶဝ်တေၵႂႃႇႁဵတ်းၼႆႉၶႃႈ။ ယၢမ်းတေႃႈလဵဝ် ႁဝ်းၶႃႈမႃးထိုင်တီႈၼႆႈ ယဝ်ႉၵေႃႈ တင်းမူတ်းတင်းသဵင်ႈၼႆႉၵေႃႈ တေၵႂႃႇလႄႇၵၢတ်ႇ ယဝ်ႉၵေႃႈ ၶႃႈႁဝ်းၵေႃႈ မႃးလႄႇၵၢတ်ႇၶဝ် ယဝ်ႉ ပီႈၼွင်ႉၶဝ်ၵေႃႈ ၼႄထိုင်တီႈၵၢတ်ႇၶွင်ၶဝ်။ ၵၢတ်ႇၼႆႉ ႁွင်ႉၸိုဝ်ႈဝႃႈပဵၼ်ၵၢတ်ႇ မိၼ်းၼႃးဝတ်ႉ။ ၵၢတ်ႇၼၼ်ႉ မိူၼ်တင်း ယဝ်ႉၵေႃႈ ႁဝ်းၶႃႈလႆႈမႃးၵႂႃႇ ၵေႃႈ ၶႃႈႁဝ်းဢမ်ႇလႆႈမႃး ၶႃႈႁဝ်းဢမ်ႇလႆႈၼႄၵႂႃႇတီႈၼႂ်းဝီႇတီႇဢူဝ်ႇ။ ယဝ်ႉၵေႃႈ ႁဝ်းၶႃႈလႆႈမႃးၵႂႃႇ ၵၢတ်ႇၼႂ်း ၵၢတ်ႇၼၶႃး ယဝ်ႉၵေႃႈ ၵၢတ်ႇၼၵ ယဝ်ႉၵေႃႈ သမ်ႉၶိုၼ်းမႄး ၵၢတ်ႇၼၵ ႁိမ်းမၼ်းၵေႃႈ ႁဝ်းလႆႈၼႄၵႂႃႇ ယဝ်ႉၵေႃႈ သမ်ႉၵၢတ်ႇၼၵၼႆႉၵေႃႈ လႆႈၼႄ တီႈၼႂ်းၵၢတ်ႇၼၵၵေႃႈ လႆႈၼႄၵႂႃႇ ယဝ်ႉၵေႃႈ ၽၢႆႇလင် သမ်ႉၶိုၼ်းမႄး တီႈၵၢတ်ႇၼၶ ၵၢတ်ႇၼၼ်ႉၼႃႇ ႁွင်ႉတူဝ်ၵၢတ်ႇၵူၼ်းလၵ်ႉၼႆၶဝ်ၼႆႉၵေႃႈ ႁဝ်းၶႃႈလႆႈၼႄၵႂႃႇ။ ၵူၺ်းၵႃႈဝႃႈ တီႈၼႂ်းၵၢတ်ႇၼႆႉ ဢမိၼ်းၼႃးဝတ်ႉၼႆႉ ႁဝ်းၶႃႈဢမ်ႇလႆႈၼႄၵႂႃႇၶဝ်။ ၵွပ်ႈၼၼ်လႄႈ ယၢမ်းတေႃႈလဵဝ် ၶႃႈႁဝ်းတေဢွၼ်ၵၼ် ပီႈၼွင်ႉၵၼ်ၼႆႉ ယဝ်ႉၵေႃႈ တီႈၼၼ်ႈၼႆႉ ပဵၼ်ဝၼ်း ပဵၼ်ဝၼ်းၵမ်ၶၢင်ၶဝ် ဝၼ်းၵမ်ၶၢင် ဝၼ်းသၼ်ႇတေး။ ယဝ်ႉၵေႃႈ တီႈၼႂ်းဝၼ်းသၼ်ႇတေးၼႆႉ ပဵၼ် တီႈၼႂ်းဝၼ်းသၼ်ႇတေးၼႆႉ ဢိုတ်းဝဵင်းၵႂႃႇ မၼ်းတင်းမူတ်းတင်းသဵင်ႈၵေႃႈ တေၶုၺ်ႇၵၢတ်ႇလၢႆလၢႆၵေႃႈ တေၶၢႆၵၢတ်ႇပေႃး ၶုၺ်ႇၶူဝ်းပေႃးၼႆၶဝ် ၶႃႈ ယၢမ်းမိူဝ်ႈၼႆႉတႄႉ ဢေႃႈၶႃႈ ၼၼ်ႉပဵၼ်လၢၼ်ယိင်းႁဝ်းၶႃႈ လၢၼ်ယိင်းႁဝ်းၶႃႈ ၼၢင်းသုၼီႇလၢတ်ႈ ၼၢင်းသုသီႇတႃႇၶဝ် ၼၢင်းသိၼ်သီႇလဝတီႇ ယဝ်ႉၵေႃႈ ယၢမ်းတေႃႈလဵဝ် ၼႆႉပဵၼ်ၵၢတ်ႇ ၼႆႉပဵၼ်ၶႃႈ တူၺ်းၶႃႈ ၼႆႉပဵၼ်တီႈၼႂ်းၵၢတ်ႇၶၢႆလႅင်ၶဝ် ၼႆႉၶႃႈ ပူၼ်ႉမႃးသဵၼ်ႈတၢင်းလူင် တၢင်းၽၢႆႇလင်ၶဝ်ၼႆႉ သဵၼ်ႈတၢင်းရႃႇတုရူတ်ႉ ဢၼ်ဝႃႈၼႆႉ ယဝ်ႉၵေႃႈ ႁဝ်းၶႃႈပူၼ်ႉမႃး ယဝ်ႉသေၵေႃႈ ႁဝ်းၶႃႈမႃးထိုင်တီႈ ၵၢတ်ႇဢၼ်ႁွင်ႉဝႃႈ ဢမိၼ်းၼႃးဝတ်ႉၼႆႉၶႃႈ။ ၼႂ်းတူဝ်ၼႆႉ ႁဝ်းၶႃႈ တေမႃးၼႄပဵၼ်ပီႈၼွင်ႉၶဝ် ၶဝ်ပေႃးဝႃႈ လၢႆးပွၵ်ႈၶူၼ်းၼႆႉၵေႃႈ ၶႃႈႁဝ်းမႃးၵႂႃႇလႄႈ မိူဝ်ႈပွၵ်ႈယၢမ်းၸိူင်ႉၼႆ ဢမ်ႇၸႂ်ႈဝၼ်းၵမ်ၶၢင် ဢမ်ႇၸႂ်ႈဝၼ်းသၼ်ႇတေး ၵူၺ်းၵႃႈဝႃႈ ၶႃႈႁဝ်းလႆႈမႃးၼႄၵႂႃႇ။ ယဝ်ႉၵေႃႈ ယၢမ်းတေႃႈလဵဝ်ၼႆႉ ၶႃႈႁဝ်းတေမႃးၼႄပၼ် ပဵၼ်ဝၼ်းသၼ်ႇတေးလႄႈၵေႃႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းသၼ်ႇတေး ဝၼ်းၵမ်ၶၢင်လႄႈ ၵွပ်ႈၼၼ်လႄႈ ၵူၼ်းၵေႃႈ ၸၢင်ႈတီႈဢေႇၵေႃႈ ပဵၼ်လႆႈၶႃႈ။ ဝၼ်းႁဝ်းမႃးၼႆႉတႄႉ ၵူၼ်းၼမ်ၸႅင်ႈ ၵူၼ်းတႄႉၼမ်တႄႉၼႆၶႃႈ။ ၼႆႉပဵၼ်ႁေႃၸဝ်ႈႁိၼ်ႁဝ်းၶႃႈတႄႉ။ ၼႆႉ ႁဝ်းၶႃႈမႃးလႄႇၵေႃႈၵမ်း မိူဝ်ႈၶုၼ်ဝၢတ်ႈၼႆႉ မိူဝ်ႈၼႆႉပဵၼ်ဝၼ်းၶၢႆပေႃး ဝၼ်းၵၢတ်ႇၶၢႆပေႃးၼႆၵေႃႈ ႁဝ်းၶႃႈမႃးလႄႇပၼ် ႁဝ်း ၵၢတ်ႇၼႆႉပဵၼ်တၢင်းလႂ်ၼေႃႈ။ ၼႆႉၵၢတ်ႇၶၢႆမေႃႈဝၢၼ်ႇၶဝ်။ ၼႆႉပဵၼ်ၵၢတ်ႇတီႈၼႂ်းဝဵင်းၼႆႉၶႃႈ၊ ၵၢတ်ႇဝဵင်း တီႈၼႂ်းဝဵင်း မိၼ်းၼႃးဝတ်ႉ ယဝ်ႉၵေႃႈ ၶူဝ်းၽူႈယိင်းၶဝ်လႄႈၶႃႈ။ ယဝ်ႉၵေႃႈ ယၢမ်းတေႃႈလဵဝ် ၶႃႈမႃးလႄႇ တီႈၼႂ်းသႅင်ႇတူဝ်ၼႆႉ ၼႆႉ ႁူဝ်ၼႃႈၽြႃးၶဝ်တူၺ်းၶႃႈလႄႈ သၢင်ႈတီႈၼႆႈၶႃႈ။ ယဝ်ႉၵေႃႈ ယၢမ်းတေႃႈလဵဝ် ႁဝ်းၶႃႈ တေဢမ်ႇၶႂ်ႈသင် ႁဝ်းၶႃႈ တေမႃးၼႄပီႈၼွင်ႉ ႁဝ်းၶႃႈ ၶႂ်ႈမႃးၼႄပီႈၼွင်ႉၶဝ် တီႈၼႂ်းၵၢတ်ႇဢမိၼ်းၼႃးဝတ်ႉၼႆႉၶႃႈ။ ယဝ်ႉ ႁဝ်းၶႃႈမႃးၼႄလွင်ႈ တီႈၼႂ်းၵၢတ်ႇဢမိၼ်းၼႃးဝတ်ႉၼႆႉ ၵူၼ်းၵိုၼ်းၶႃႈလႄႈ ႁၢင်ႈလီၶႃႈလႄႈ ၸိူင်ႉၼႆ ၶႃႈမႃးၼႄ ၸိူင်ႉၼႆၵေႃႈ ၶႃႈ တူၺ်းၶႃႈလႄႈ ႁၢင်ႈလီၶႃႈလႄႈ ၼႆႉ ဝၢဝ်း ဢီႈတီႈၼိုင်ႈ တႄႉ ဝီႇတီႇဢူဝ်ႇၶႃႈႁဝ်း တေသုတ်းၶႃႈၼႃႈ ၶႃႈ သူၸဝ်ႈပီႈၼွင်ႉ ၶႅမ်ႉလႅင်းၶႃႈႁဝ်းၼႆႉၵေႃႈ ၶႅၼ်းတေႃႈ ႁဵတ်းလၢႆႉ သပ်ႉသၶရၢႆႉ ပၼ်ႁႄႉပၼ်ႁႅင်း မႃးတီႈလႅင်းၶႃႈႁဝ်း ၼႆသေၵမ်းၶႃႈ။ မႂ်ႇသုင်ၶႃႈၼႃႈ။ ၶႃႈႁဝ်း တီႈၼႂ်းဝီႇတီႇဢူဝ်ႇၼႆႉၵေႃႈ ၼႆႉ တေသုတ်းၶႃႈၼႃႈ ၶႃႈႁဝ်း မႂ်ႇသုင်ၶႃႈ။